မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇ ၶိူင်ႈ 3000 ၶႃႈၼႃႈ ပီႈၼွင်ႉၶႃႈ။ လူတ်ႉၶၼ်းၼႆႉ ၼမ်ႉမၼ်းႁႅင်ႈၶႃႈ ပီႈၼွင်ႉၶႃႈၼႃႈ။ ၼမ်ႉမၼ်းႁႅင်ႈသေယဝ်ႉ ၶဝ်ၸဝ်ႈၶွင်မၼ်း ဢမ်ႇတူၺ်းၼမ်ႉမၼ်း ၼမ်ႉလိပ်းမၼ်း ဢမ်ႇတူၺ်းၼမ်ႉမၼ်းၶိူင်ႈမၼ်း ဢမ်ႇတူၺ်းၼမ်ႉဢိၼ်ႇၸိၼ်ႇဝႆႉၶႃႈၼႃႈ။ ယဝ်ႉၵေႃႈ မၼ်းႁႅင်ႈၶႃႈ။ မိူဝ်ႈလဵဝ်တႄႉ သဵင်မူတ်းတႃႇတႃႇတၵ်းတၵ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၶႃႈ ၵမ်းၶႃႈၼႆႉ မႃးသတၢတ်ႉၼႄပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၶႃႈ တေပၼ်ၽၢင်ႉပီႈၼွင်ႉၶႃႈၼႃႈ။ လူတ်ႉၼႆႉ ပေႃးတေဢွၵ်ႇတႃႇဢွၵ်ႇတၢင်း ႁိုဝ်ၵႂႃႇလႂ်ၵႂႃႇလႂ်ၼႆၵေႃႈ ၶျႅၵ်ႉၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းလွင်ႈယႂ်ႇဢေႃႈ။ ပေႃးႁဵတ်းၼၼ်တႄႉ လႆႈပိၼ်ႇၶိူင်ႈဢေႃႈၶႃႈ ပီႈၼွင်ႉၶႃႈၼႃႈ။ ႁိုဝ်ဝႃႈႁဵတ်းၼႆၵေႃႈ တွင်ႈတေၵုမ်ႇ တွင်ႈတေၶုမ်ၵၼ် တၢင်းဢၼ်ႁဝ်းပိၼ်ႇၶိူင်ႈၵေႃႈ ဢမ်ႇႁူႉၼႃႈ။ ပိၼ်ႇၶိူင်ႈၼၼ်ႉ ၸင်ႇငၢႆႈၵႂႃႇၶႃႈ။ ၸိူင်ႉၼၼ်ၼေႃႈၶႃႈ ယဝ်ႉ ပီႈၼွင်ႉၶႃႈၼႃႈ။ သင်ဝႃႈတေႁဵတ်းၼႆၵေႃႈ ၼႃႈၸမ်ၶုမ်ၵၼ်ၼေႃႈၶႃႈ။ ၼၼ်ႉပဵၼ်ၼၼ်ၼေႃႈၶႃႈ။ ယွၼ်ႉၼၼ်ၶႃႈ ၶျႅၵ်ႉၵၼ်ၶႃႈၼႃႈ။ ပၼ်သတိပီႈၼွင်ႉၶႃႈၼႃႈ။ လူတ်ႉၼႆႉ မၼ်းၸင်ႇဝႃႈပႅပ်ႇ ၵၢင်ၼႂ်တိုၼ်ႇမႃးသတၢတ်ႉၵႂႃႇ ၵၢင်ၼႂ်တိုၼ်ႇမႃးသတၢတ်ႉၵႂႃႇ မၼ်းဢမ်ႇလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ တေလႆႈတူၺ်းမၼ်းၼေႃႈ။ ပေႃးႁၵ်းမၼ်းၵေႃႈ ႁၵ်းႁဝ်းမိူၼ်ၼၼ်ၼေႃႈၶႃႈ ပီႈၼွင်ႉၶႃႈၼႃႈ။ လူတ်ႉၼႆႉၼႃႈ တူၺ်းၼမ်ႉလိပ်း တူၺ်းၸိူင်ႉၶႃႈ ၶျႅၵ်ႉပၼ် ႁဵတ်းၸိူင်ႉ ပေႃးတေဢဝ်ဢွၵ်ႇတႃႇဢွၵ်ႇတၢင်း ႁဵတ်းဝီႇတီႇဢူဝ်ႇၶႃႈ ႁဵတ်းဝႆႉၶႃႈၼႃႈ။ ႁဝ်းတေလႆႈၶျႅၵ်ႉပၼ်ၸိူင်ႉၼၼ်ၶႃႈ ပီႈၼွင်ႉၶႃႈ။ တူၺ်းဝႃႈ ဢၼ်လႂ်ယွမ်း ဢၼ်လႂ်ၼမ်ႉ ပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၼေႃႈ။ ယွၼ်ႉၼၼ်ၶႃႈ ပေႃးဝႃႈႁဝ်းဢမ်ႇၶျႅၵ်ႉၼႆ ၵႂႃႇၶႃႈ ပီႈၼွင်ႉၶႃႈ။ ၵႂႃႇႁဝ်းတူၺ်း ထွမ်ႇၼႂ်းသဵင်ၶႃႈၼႃႈ ဝႃႈတေမိူၼ်ႁိုဝ်ၶႃႈၼႃႈ။ မၼ်းၶႃႈၼႃႈ ပီႈၼွင်ႉၶႃႈ ထွမ်ႇၼႂ်းသဵင်လူး ထွမ်ႇၼႂ်းသဵင်လူး ၼႆႉၼႃႈ ၵႂႃႇဢဝ်မိူၼ်ၼႆ တီႈၶၢမ်ႇလႅဝ်းလႃႈ တူၺ်းၵႂႃႇလႄႈ လူၺ်ႈ ထွမ်ႇၼႂ်းသဵင်ၵၼ်လူး။ ၼႆႉၶႃႈ လူတ်ႉဝီႇၵူဝ်ႇ ၶိူင်ႈ 3000 ၼႆႉၼႃႈ ပီႈၼွင်ႉၶႃႈၼႃႈ။ ၼၼ်ႉၼႃႇဝႃႈ လူတ်ႉၼႆႉ ပေႃးဢမ်ႇၶျႅၵ်ႉၵၼ်ၼႆ ဢမ်ႇလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၶႃႈ ၶျႅၵ်ႉၵၼ်ၶႃႈၼႃႈ။ မၼ်းႁၵ်ႉႁဝ်းၵေႃႈ ႁဝ်းႁၵ်ႉမၼ်းဢေႃႈ ပီႈၼွင်ႉၶႃႈ။ ၵွႆဝႃႈၼႆႉ ဢမ်ႇၸၢင်ႈႁဵတ်းဢေႃႈဝႃႈ ၵႃႈလႆႈပိၼ်ႇၶိူင်ႈ ႁိုဝ် ၵႃႈလႆႈပိၼ်ႇၶိူင်ႈၶႃႈယဝ်ႉ ဢမ်ႇၸၢင်ႈႁဵတ်းဢေႃႈဝႃႈ။ တႃႇမီးၵေႃႈ ၼႃႈၸမ်ၶုမ်မၼ်းဢေႃႈဝႃႈ ၵွႆမူတ်းယဝ်ႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ တီႈမႃးပၼ်ႁႅင်းဝီႇတီႇဢူဝ်ႇၶႃႈ ႁႂ်ႈပေႃးသုတ်းၼႆၶႃႈၼေႃႈ ပီႈၼွင်ႉၶႃႈၼႃႈ။ ပၼ်ၾၢင်ႉသတိၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ လူတ်ႉဝီႇၵူဝ်ႇ ၶိူင်ႈ 3000 ၼမ်ႉႁႅင်ႈၶႃႈၼႃႈ။ ဢၢႆႈလူတ်ႉသင်သေဢမ်ႇဝႃႈၶႃႈၼေႃႈ ယႃႇပေပၼ်ၼမ်ႉႁႅင်ႈ ယႃႇပေပၼ်ၼမ်ႉမၼ်းၶိူင်ႈ ဢိၼ်ႇၸိၼ်ႇဝႆႉႁႅင်ႈၶႃႈၼႃႈ။ ပေႃးႁႅင်ႈတႄႉ ၵွႆၶႃႈ လူဝ်ႇပိၼ်ႇၶိူင်ႈယၢင်ႇလဵဝ်ၶႃႈ ပီႈၼွင်ႉၶႃႈ။ ဢေႃႈၶႃႈ သင်ပီႈၼွင်ႉၶဝ် မီးပၼ်ႁႃလွင်ႈလူတ်ႉလွင်ႈၵႃးၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။